ၵေႃႈဢမ်ႇလႆႈၽိတ်းၵၼ်၊ ၵေႃႉႁဵတ်းပဵၼ်တပႄး ၵေႃႉၼႄးပဵၼ်သလႃႇ ၵေႃႉလႃႇပဵၼ်ပူႇၸွင်း ၵေႃႉမွင်းၵိၼ်ၶဝ်ႈပဵၼ်မုၼ်ၸဝ်ႈ။ မၼ်းၸၢင်ႈႁဵတ်းႁိုဝ် သတ်ႉတဝႃႇတင်းလၢႆ ၵိူတ်ႇမႃးၼႂ်းလေႃးၵၼႆႉ မီးလွင်ႈတုၵ်ႉၶမိူၼ်ၵၼ်တင်းသဵင်ႈ ၵိူတ်ႇမႃးၼႂ်းလေႃးၵၼႆႉၼႃႇ။ ဢႃႇ လူဝ်ႇၵၼ်ႇတေႃးလႃႈ မၼ်းမႃးလွမ် ပဵၼ်ၸႂ်ၶႄႇ ၶႆႈဢႆမႃးလွႆးလွႆး ၶႆႈတတ်းဝိတ်ႉ တတ်းဝိတ်ႉ တိတ်းဝတ်း ဢဝ်ၽႃႈပူၵ်းႁူဝ်ၼႃႇ ဢဝ်ၽႃႈပူၵ်းႁူဝ် ၶႆႈတတ်းဝိတ်ႉမႃးလွႆးလွႆး ဢမ်ႇၸၢင်ႈၸိူင်ႉႁိုဝ် တူဝ်ၶၼ်ႇထႃႇ တူဝ်တူႇတူဝ်ၼဝ်ႈႁဝ်းၼႆႉ မၼ်းတိုၼ်းတုၵ်ႉၶမိူၼ်ၵၼ်တင်းသဵင်ႈ။ ၵိၼ်ၶဝ်ႈယူႇပႂ်ႉထႃႈဝၼ်းတၢႆ ဝႃႈယူႇလၢႆပႂ်ႉထႃႈဝၼ်းၶွႆႈၵေႃႈ ၵိူတ်ႇမႃးယဝ်ႉ ထဝ်ႈၵႄႇသေ ၵႅၼ်ႇငႅၼ်းတၢႆ ယႃႇပေယူႇပႅတ်ႈလၢႆ ယႃႇပေၵိၼ်ပႅတ်ႈလၢႆ ယႃႇပေၼွၼ်းပႅတ်ႈလၢႆ ယႃႇပေတၢႆပႅတ်ႈလၢႆ ယႃႇပေႁႂ်ႈမၼ်းဢလၵႃး။ ပေႃးႁဝ်းဢမ်ႇလႆႈႁဵတ်းလီႁဵတ်းမျၢတ်ႈ ဢမ်ႇလႆႈႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ဢမ်ႇလႆႈၵျၢင်ႉလႆႈၵမ်တြႃးၼႆၵေႃႈ ဢလၵႃးပႅတ်ႈလၢႆဢႃႈ။ ယႃႇပေႁႂ်ႈမၼ်းပဵၼ်ဢလၵႃးပႅတ်ႈလၢႆ ၵမ်းမၼ်းၵေႃႈ ဢလၵႃးၼင်ႇၵဝ်ႇ။ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ ၵူၼ်းလီၵူၼ်းမျၢတ်ႈ တႃၵေႃႈဢမ်ႇမွတ်ႇ ႁူၵေႃႈဢမ်ႇၼူၵ်ႇ တိၼ်ဢမ်ႇႁၵ်း မိုဝ်းဢမ်ႇၵျၢင်ႉ ပဵၼ်ဢၼ်ၵတ်းဢၼ်ယဵၼ်ၸႂ်ၸိူင်ႉၼႆ။ ၶၢဝ်းယၢမ်းမီး ၶၢဝ်းယၢမ်းလီမီးမင်ႇၵလႃႇ ႁဝ်းယင်းမီးၶၢဝ်းမီးယၢမ်းၼႆႉ မိူဝ်ႈပႆႇထဝ်ႈပႆႇၸဵပ်းပႆႇတၢႆၼႆႉ ႁဵတ်းတိၵ်းတိၵ်း။